ၵမ်းလိုၼ်းသုတ်း လွင်ႈတႄႉၵေႃႈ ပဵၼ်လွင်ႈတႄႉၵူၺ်းၶႃႈၼေႃႈ ပီႈၼွင်ႉတႆးၵေႃႉတႆးသဵဝ်ႇၶဝ်ဝႃႈ။ မိူင်းၵူၼ်းႁဝ်းၶႃႈၼႆႉ မၼ်းၵေႃႈမီးၸေးတႄႉၶႃႈၼေႃႈ။ ၵူၼ်းၼႆႉၼႆႉ ပေႃးႁၼ်ပိူၼ်ႈ တေမၢၵ်ႈမီးလီပဵၼ် ဢမ်ႇၼၼ်ၵေႃႈ မၢၵ်ႈမီးလီပဵၼ်တႄႉၼႆႉ ၸႂ်ဢမ်ႇၼႃႇလူဝ်ႇၼႆႉ မၼ်းမီးမႃးၶႃႈၼေႃႈ။ လႄႈ ႁဵတ်းႁၢႆႉတီႈပိူၼ်ႈ လႄႈ ၽႅၵ်ႇပိူၼ်ႈ ဢၼ်ၶဝ်ၵႆႉဝႃႈၼၼ်ႉၶႃႈၼႃႇ။ ဢၼ်ၼႆႉပဵၼ်တႄႉမီးတႄႉၶႃႈၼေႃႈ။ ၵူၼ်းၸိူင်ႉၼႆၵေႃႈမီးတႄႉၶႃႈၼေႃႈ။ လႄႈ ၵမ်းလိုၼ်းသုတ်းၵေႃႈ ၵေႃႉဢၼ်ပဵၼ်ၽူဝ်ၼၢင်းပဵဝ် ဢမ်ႇၼၼ်ၵေႃႈ ပႃႈပဵဝ် ၸိုဝ်ႈႁွင်ႉဝႃႈ ၼၢႆးတဵတ်ႇၼႆႉ ယွမ်းႁပ်ႉလႄႈၶႃႈၼေႃႈ ဝႃႈမၼ်းၸၢႆး လႆႈဢဝ်ဝႂ်ထီႇ ၸိုဝ်ႈႁွင်ႉဝႃႈ ပႃႈၶယၼ်ၼႆႉၶႃႈၼႃႇ ဝႂ်ထီႇပႃႈၶယၼ်ၼႆႉၼႆႉ ၵႂႃႇၽဝ်ပႅတ်ႈယဝ်ႉၼႆ ၵဵဝ်ႇၵပ်းလွင်ႈၶၢဝ်ႇ ၵဵဝ်ႇၵပ်းလွင်ႈထီႇလူင်မိူင်းထႆး ဢၼ်ၶႃႈလႆႈလၢတ်ႈၵႂႃႇ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးလဝ်ႈလၢတ်ႈၵႂႃႇၸွမ်းၵၼ်။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 12 6 လိူၼ် ပီ 2026 ၶႃႈၼေႃႈ။ ႁဝ်းၶႃႈမႃးလဝ်ႈလၢတ်ႈ ၵဵဝ်ႇၵပ်းလွင်ႈထီႇလူင်မိူင်းထႆး ဢၼ်ၶႃႈလႆႈလၢတ်ႈလူင်းၵႂႃႇ မိူဝ်ႈလၢႆဝၼ်းပူၼ်ႉမႃး ဝၼ်းသွင်ဝၼ်းပူၼ်ႉမႃးၼၼ်ႉၶႃႈၼႃႇ။ ၸိူင်ႉႁိုဝ်ၶႃႈလႃႇ ပေႃးၼႆၸိုင်ၼႆႉ ယူႇတီႈၽူဝ်ၼၢင်းဝႅဝ် ဢမ်ႇၼၼ်ၵေႃႈ ပႃႈဝႅဝ် ၸိုဝ်ႈဝႃႈ ၼၢႆးတဵတ်ႇၼႆႉ မၼ်းၸၢႆးယွမ်းႁပ်ႉ ယွမ်းႁပ်ႉၸိူင်ႉႁိုဝ်လႃႇၼႆ လႆႈၸႅတ်ႈပၼ်တႄႉယူႇ ထီႇဢၼ်ပဵၼ်ပႃႈၶယၼ်ၼၼ်ႉၶႃႈၼႃႇ။ လႄႈ ပႃႈၶယၼ်ၼၼ်ႉၵေႃႈ ၵႂႃႇၸူးမၼ်းၸၢႆးၸႅတ်ႈတႄႉယူႇ။ ၵူၺ်းၵႃႈဝႃႈၼႆ ဝၢႆးသေဝႃႈ ပႃႈၶယၼ် မႃးတီႈႁိူၼ်းယဝ်ႉၼႆ မၼ်းၸၢႆးၵေႃႈ ၵူဝ်ၵူဝ်ႁေႁေၼၼ်ႉၶႃႈၼေႃႈ။ ယွၼ်ႉဝႃႈ ပႃႈၶယၼ်ၼႆႉၼႆ ၵႂႃႇၸႅင်ႈၵႂၢမ်းၼၼ်ႉၵေႃႈ ၵႂႃႇတိူင်ႇလၢတ်ႈတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ဢေႃႈၼႆ ႁဵတ်းႁႂ်ႈဢွၵ်ႇၶၢဝ်ႇဢွၵ်ႇငၢဝ်း တင်းၼမ်တင်းလၢႆ။ ဝႂ်ထီႇဢၼ်ၶႃၽူဝ်မေးၵဵပ်းသိမ်းဝႆႉၵေႃႈ မၼ်းၸၢႆးၼႅတ်ႈၶီႇလူတ်ႉသေလႄႈၼႆ ၵႂႃႇၽဝ်ပႅတ်ႈတီႈႁိမ်းတူင်ႈၼႃးတီႈၼိုင်ႈ တီႈၼႂ်းၸႄႈတွၼ်ႈသုၶူဝ်ထႆး တီႈၼႂ်းမိူင်းၸိုင်ႈထႆးၼၼ်ႉၶႃႈၼေႃႈ။ ပေႃးဝႃႈမၼ်းၸၢႆးၵႂႃႇၽဝ်ဢဝ်ၼႆၵေႃႈ မၼ်းၸၢႆးၵေႃႈပွၵ်ႈမႃးတီႈႁိူၼ်းၶိုၼ်းဢေႃႈ။ လႄႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၵေႃႈ မႃးတီႈႁိူၼ်းၶႃသွင်ၵေႃႉၽူဝ်မေး မႃးဢဝ်ၽူင်းၶႃသွင်ၵေႃႉၽူဝ်မေး ၵႂႃႇၸႅတ်ႈၵႂႃႇထတ်းတူၺ်းၼၼ်ႉၶႃႈၼေႃႈ။ လႄႈ ၽူင်းၵေႃႈ ယူႇတီႈၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ဢေႃႈ ထတ်းတူၺ်းၵေႃႈလႆႈႁူႉဝႃႈ မၼ်းၸၢႆးႁဵတ်းတႄႉတႄႉလႄႈၼႆ မၼ်းၸၢႆးၵေႃႈယွမ်းႁပ်ႉတၢင်းၽိတ်းၵူၺ်းၼၼ်ႉၶႃႈၼေႃႈ ဝႃႈ မၼ်းၸၢႆးဝၢႆးသေၶၢဝ်ႇၼႆႉဢွၵ်ႇၵႂႃႇၼႆၵေႃႈ မၼ်းၸၢႆးၵိၼ်လႆႈၼွၼ်းလပ်းၼႆၶႃႈၼႃႇ။ လႄႈ ဢၼ်ပဵၼ်ယူႇတီႈသိုဝ်ႇၶၢဝ်ႇၶဝ်ၵေႃႈထၢမ်ၼၼ်ႉၶႃႈၼေႃႈ ယွၼ်ႉသင်လႄႈႁဵတ်းၸိူင်ႉၼႆ တင်းတင်းတီႈ ပႃႈၶယၼ်ၼႆႉ ၸႂ်ႈဝႃႈၵူၼ်းမၢၵ်ႈၵူၼ်းမီးတႄႉတႄႉဝႃႈ ပဵၼ်ၵူၼ်းၽၢၼ်ၶၢၼ်ၸႂ်ၵူၺ်း ႁဵတ်းသင်သမ်ႉႁဵတ်းၼႆလႃႇၼႆ။ ၵူၺ်းၵႃႈဝႃႈ မၼ်းၸၢႆးတႄႉၵေႃႈ မိူဝ်ႈၽွင်းမၼ်းၸၢႆးႁဵတ်းၼၼ်ႉ မၼ်းၸၢႆးတႄႉၵေႃႈ ဢမ်ႇဝူၼ်ႉ ၵဵဝ်ႇၵပ်းလွင်ႈဢီးလူပိူၼ်ႈၼၼ်ႉၶႃႈၼေႃႈ ဝူၼ်ႉဝႃႈ ၶႂ်ႈၽႅၵ်ႇၶႂ်ႈႁဵတ်းႁၢင်ႈပိူၼ်ႈၼႆၵူၺ်းၼႆ။ ၵူၺ်းၵႃႈဝႃႈ ယူႇတီႈသိုဝ်ႇၶၢဝ်ႇၶဝ်ထၢမ်ၼႆၵေႃႈၼႆ မၼ်းၸၢႆးၵေႃႈ ယွမ်းၼွမ်း ၼႂ်းတူင်ႇဝူင်းၵူၼ်း တင်းၼမ်တင်းလၢႆသေဢမ်ႇၵႃး ယွမ်းၼွမ်းထိုင် ပႃးတီႈပႃႈၶယၼ်လႄႈ ၵေႃႉပဵၼ်လုၵ်ႈလၢင်းပႃႈၶယၼ်လႄႈ ပီႈၼွင်ႉၸိူဝ်ႉၶိူဝ်းပႃႈၶယၼ် တင်းသဵင်ႈတင်းမူတ်းၼႆႉ ယွမ်းၼွမ်းၵူႈၵေႃႉၵူႈၵူၼ်းယူႇၼႆ။ ဢၼ်မၼ်းႁဵတ်းၵႂႃႇၸိူင်ႉၼႆၼႆႉၼႆ မၼ်းၸၢႆးၵေႃႉလဵဝ်ၵူၺ်း လုၵ်ႈလၢင်းၼၢင်းမေး ပေႃႈမႄႈပီႈၼွင်ႉမၼ်းၸၢႆး ဢမ်ႇၵဵဝ်ႇၶွင်ႈသင်ၸွမ်းၼႆၶႃႈၼေႃႈ။ ၵမ်းၼႆႉသမ်ႉ ၸိူင်ႉႁိုဝ်လႃႇၼႆ ယူႇတီႈၵူၼ်းတင်းၼမ်တင်းလၢႆ သူၼ်ၸႂ်ၼၼ်ႉၶႃႈၼေႃႈ။ ဝႂ်ထီႇၼႆႉ လႆႈၽဝ်ၵႂႃႇယဝ်ႉသေတႃႉ ၵူၺ်းၵႃႈဝႃႈ ၸွင်ႇသမ်ႉတေလႆႈငိုၼ်းႁိုဝ် ပႃႈၶယၼ်ၼႆႉၼႆ ၵူၺ်းၵႃႈ လၢႆလၢႆၵေႃႉလႄႈ ဢၼ်ပဵၼ်ၼၢႆးၼႃႈ လၢတ်ႈၵႂၢမ်း ၽူႈတၢင်ၼႃႈၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ထၼၢႆးၼႆႉ ၵႂၢမ်းထႆးတႄႉ ၶဝ်ဝႃႈထၼၢႆးၶႃႈၼႃႇ။ လၢႆလၢႆၵေႃႉ လႆႈဢွၵ်ႇမႃးလၢတ်ႈဝႃႈ ပႃႈၶယၼ်ၼႆႉၼႆႉ လႆႈငိုၼ်းၼႄႉၼွၼ်း လႆႈငိုၼ်းဢမ်ႇႁၢင်ႉၼႆႉ ယွၼ်ႉဝႃႈ လွၵ်းလၢႆး တႃႇတေလႆႈငိုၼ်းၼႆႉ မီးသွင်တၢင်းၼႆၶႃႈၼေႃႈ။ ၶေႃႈမၢႆၼိုင်ႈၵေႃႈ ယွၼ်ႉတီႈၼၢႆးတဵတ်ႇ ဢၼ်ပဵၼ်ၽူဝ်ပႃႈဝႅဝ် ဢၼ်ၵႂႃႇၽဝ်ပႅတ်ႈဝႂ်ထီႇၼႆႉသေဢမ်ႇၵႃး ဢမ်ႇၼၼ်ၵေႃႈ ၵႂႃႇထုၵ်ႇဢဝ်တီႈဢၼ်ပိူၼ်ႈထုၵ်ႇငိုၼ်း တႃႇတေ တီႈပိူၼ်ႈတိူဝ်ႉထိုင်ရၢင်းဝၼ်းထီႉ 1 ဢမ်ႇၼၼ်ၵေႃႈ သူးထီႉ 1 ၼၼ်ႉၶႃႈၼေႃႈ။ ၵႂႃႇထုၵ်ႇဢဝ်လႆႈတင်းသွင်တီႈယူႇၼႆ။ ၵူၺ်းၵႃႈဝႃႈ ယူႇတီႈၸဝ်ႈၵဝ်ႇ တေၶႂ်ႈထုၵ်ႇဢဝ်တီႈလႂ် တေၶႂ်ႈယွၼ်းဢဝ်တီႈလႂ်ၼႆၶႃႈၼေႃႈ။ ၵေႃႈဢၼ်ၼၼ်ႉတႄႉၵေႃႈ ၵူၼ်းလီၵေႃႈ ၽီၵုမ်ႇၼၼ်ႉၶႃႈၼႃႇ။ တႄႉတႄႉၵေႃႈ ပၼ်ႁႃမၼ်းယင်းပႆႇယဝ်ႉတူဝ်ႈၶႃႈၼေႃႈ။ တေပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ထႅင်ႈၼႆ ပေႃးယဝ်ႉ ၵူၼ်းဢၼ်ၵဵဝ်ႇၶွင်ႈသမ်ႉ မီးၽႂ်လၢႆလၢႆၼႆ မၼ်းတေဢွၵ်ႇမႃး တေလႆႈယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ယင်းတိုၵ်ႉၸတ်းထတ်းၸတ်းႁႃယူႇ ၶိူဝ်းၶိူဝ်းယႂ်ႇယႂ်ႇၼၼ်ႉၶႃႈၼေႃႈ။ လႄႈ ဢၼ်ပဵၼ်ဝႂ်ထီႇၼၼ်ႉ လႆႈၽဝ်တႄႉႁႃႉ ဢမ်ႇလႆႈၽဝ်တႄႉႁႃႉၼႆတႄႉၵေႃႈ ယူႇတီႈၸဝ်ႈၼႃႈတီႈၶဝ် ယင်းတိုၵ်ႉၸတ်းႁႃၸပ်းႁႃယူႇ။ ယူႇတီႈၼၢႆးတဵတ်ႇဢၼ်ၼၼ်ႉၼႆႉ ဢၼ်ပဵၼ်ၽူဝ်ၼၢင်းဝႅဝ်ၼႆႉတႄႉၵေႃႈ မၼ်းၸၢႆးယိုၼ်ယၼ်ယွမ်းႁပ်ႉဝႃႈ မၼ်းၸၢႆးလႆႈၽဝ်ပႅတ်ႈတႄႉၼႆ။ ၵူၺ်းဝႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်သမ်ႉဝႃႈ ဝႂ်ထီႇၼႆႉ မၼ်းမိူၼ်ဝႂ်ၸေႈယူဝ်းယူဝ်း ပေႃးဝႃႈၽဝ်ၼႆ မၼ်းတိုၼ်းႁၼ် ႁွႆးၽဝ်မၼ်းၼႆ။ တေလႆႈၵေႃႈ တိုၵ်ႉၸတ်းထၢမ်ယူႇၼၼ်ႉၶႃႈၼေႃႈ။ တေပဵၼ်ၸိူင်ႉႁိုဝ်ထႅင်ႈ တေၶိုပ်ႈၼႃႈမႃးထႅင်ႈၸိူင်ႉႁိုဝ်ၼႆ ၸင်ႇလႆႈမႃးလဝ်ႈလၢတ်ႈၼႄၶိုၼ်း ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ႁဝ်းၶႃႈမႃး ၸင်ႇလႆႈႁပ်ႉထွမ်ႇႁပ်ႉႁူႉၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။